ႁူဝ်ပဝ်ႈလူင် RCSS/SSA ၶဝ်ႈႁူမ်ႈပၢင်ပွႆးၶွပ်ႈၶူပ်ႇ 25 ပီ ပီၵွၼ်ႇငိုၼ်း ႁူင်းႁဵၼ်းထမ်ႇမ လႄႈ လိၵ်ႈလၢႆးတႆး မိူဝ်ႈၼႂ်းဝၼ်းထီႉ 19 11 လိူၼ် ပီ 2025 ယၢမ်းဝၢႆးဝၼ်း 1 မူင်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ၶဝ်ႈႁူမ်ႈပၼ်ႁႅင်းၸႂ်လုၵ်ႈႁဵၼ်း လုၵ်ႈႁဵၼ်းလူင်ပွင်ၸိုင်ႈမၢၼ်ႈ လႄႈ ၸိူဝ်းလႆႈႁပ်ႉၸုပ်ႈၶူး ၼႂ်းမိူင်းၼွၵ်ႈမိူင်း တီႈၼႂ်းထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်းသေ မီးပေႃႈမႄႈပီႈၼွင်ႉၵူၼ်းမိူင်း ပႂ်ႉႁပ်ႉတွၼ်ႈတင်းၼမ် သမ်ႉပေႃးၵိုၼ်းၶွၼ်ႇလူင်ဝႆႉၼႆယဝ်ႉ။ ၸွမ်းၼင်ႇမုၵ်ႉၸုမ်းသင်ႇၶႃႇၸဝ်ႈဢွၼ်ႁူဝ်သေ လႆႈပိုတ်ႇၽုၺ်ႇႁူင်းႁဵၼ်းထမ်ႇမ လႄႈ လိၵ်ႈလၢႆးတႆး တီႈထုင်ႉဝၢၼ်ႈႁၢတ်ႇ မီးမႃးၶွပ်ႈၶူပ်ႇတဵမ် 25 ပီတဵမ် ပီၵွၼ်ႇငိုၼ်းယဝ်ႉသေ ယူႇတီႈၸုမ်းပွင်ၵၢၼ်ႁူင်းႁဵၼ်းထမ်ႇမ လႄႈ လိၵ်ႈလၢႆးတႆး လႆႈဢွၼ်ႁူဝ် ၼမ်းၼႃႈၸတ်းႁဵတ်းပဵၼ်ပၢင်လူင်းၵၢၼ်သွၼ် ပွၵ်ႈၵမ်း 25 ပွၵ်ႈၵမ်း 25 ပီၵွၼ်ႇငိုၼ်း လႄႈ ပၢင်ပွႆးသူင်ႇသင်ႇပီၵဝ်ႇ တွၼ်ႈႁပ်ႉပီမႂ်ႇ သူင်ႇသင်ႇပီၵဝ်ႇ 2119 ၼီႈ ႁပ်ႉတွၼ်ႈပီမႂ်ႇတႆး 2120 ၼီႈ ဢိၵ်ႇပႃး ပွႆးတၢင်ႇထီးၵွင်းမူး မူၺ်ႇတေႃႇ ဝၢၼ်ႈတဵင်း ၼႆယူႇယဝ်ႉ။ ဝၢႆးသေ ၽူႈမီးပုၼ်ႈၽွၼ်းၵၼ် ဢွၼ်ၵၼ်ၵၼ်ႇတေႃး ၽြႃးပဵၼ်ၸဝ်ႈ လႄႈ သင်ႇၶႃႇၸဝ်ႈယဝ်ႉသေ သင်ႇၶႃႇၸဝ်ႈယဝ်ႉသေ ႁူဝ်ပဝ်ႈလူင် RCSS ႁူမ်ႈပႃးလုၵ်ႈၼွင်ႉတပႄးတင်းသဵင်ႈ လူႇတၢၼ်းပၼ်ငိုၼ်း တီႈဝတ်ႉတႃႇသၢင်ႈငိုၼ်း 2000,000 သႅၼ်ပျႃး 20,000 သႅၼ်ပျႃး။ ၸုမ်း SS လူႇတၢၼ်းငိုၼ်း 300,000 ပျႃး။ ပႃႇတီႇမႂ်ႇသုင်ၸိုင်ႈတႆး လႄႈ တပ်ႉၸုမ်းၸဵတ်း ၵေႃႈ လႆႈႁူႉဝႃႈ မႃးၶဝ်ႈႁူမ်ႈ လူႇတၢၼ်းၸွမ်းထႅင်ႈ လွင်ႈၼိုင်ႈ မီးမေႃသွၼ်လုၵ်ႈႁဵၼ်း လႄႈ ပေႃႈမႄႈၵူၼ်းမိူင်း မႃးပႂ်ႉႁပ်ႉထွမ်ႇငိၼ်း တၢင်းႁူႉတၢင်းႁၼ် တီႈသင်ႇၶႃႇၸဝ်ႈ ဢိၵ်ႇပႃး ႁူဝ်ပဝ်ႈလူင် RCSS ၸဝ်ႈၶူး သီႇရိထမ်ႇမ ဝဵင်းဢိၼ်း တၢၼ်ႈၶႆႈၵဵဝ်ႇလူၺ်ႈႁူဝ်ၶေႃႈ ၵူၼ်းၼုမ်ႇလႄႈ ပၢႆးပိင်ႇၺႃႇ ၵၢပ်ႈပၢၼ်ယၢမ်းလဵဝ် ပဵၼ်ၵၢပ်ႈပၢႆးပိင်ႇၺႃႇလႄႈ ပေႃးၵူၼ်းၼုမ်ႇႁဝ်း ဢမ်ႇမေႃပိင်ႇၺႃႇၼႆ တေၸၢင်ႈပဵၼ်ၵူၼ်းၸွမ်းလင်ပိူၼ်ႈ ဢမ်ႇၶိုတ်းပိူၼ်ႈ တူၵ်းလိုၼ်းပိူၼ်ႈ လွင်ႈသင်ႇၶႃႇၸဝ်ႈၼႃးၵူင်း လွင်ႈသင်ႇၶႃႇၸဝ်ႈၼႃးၵူင်းႁဝ်းၶဝ် ႁဝ်း ဢွၼ်ႁူဝ်ၸတ်းႁဵတ်းပၢႆးပိင်ႇၺႃႇၼႆႉ ပဵၼ်တွၼ်ႈတႃႇၵူၼ်းတင်းၼမ် ႁႂ်ႈမီးပၢႆးပိင်ႇၺႃႇ။ မိူဝ်ႈလဵဝ် သင်ႇၶႃႇၸဝ်ႈၼႃးၵူင်းႁဝ်းၶဝ် ၶတ်းၸႂ်ႁဵတ်းသၢင်ႈမႃး လွင်ႈပၢႆးပိင်ႇၺႃႇ ၶွပ်ႈတဵမ် 25 ပီယဝ်ႉလႄႈ ၼင်ႇႁိုဝ်ၵူၼ်းၼုမ်ႇတင်းလၢႆ ပေႃးတေႁူႉပၢႆးပိင်ႇၺႃႇမႃး ထႅင်ႈၼၼ်ႉ တိုၵ်းသူၼ်းထိုင် ၽူႈၵဵဝ်ႇၶွင်ႈၶဝ် ႁႂ်ႈၶတ်းၸႂ်သႂ်ႇၵမ်ႉထႅမ်ပၼ်ႁႅင်း ပၢႆးပိင်ႇၺႃႇႁဝ်းသေၵမ်း ၼႆယူႇယဝ်ႉ။ ႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ ၽႃႇသႃႇၵႂၢမ်းလၢတ်ႈ လိၵ်ႈလၢႆးၽိင်ႈငႄႇ ပေႃးဝႃႈဢမ်ႇၼပ်ႉယမ်လိၵ်ႈလၢႆးလႄႈ လိၵ်ႈလၢႆးႁၢႆၼႆ ၽိင်ႈထုင်းၵေႃႈတေႁၢႆ၊ ပေႃးၽိင်ႈထုင်းႁၢႆၵေႃႈ လိၵ်ႈလၢႆးတေႁၢႆ။ တႆးႁဝ်းၼႂ်းၵမ်ႇၽႃႇၼႆႉ မီးဝႆႉ မီး 100 လၢၼ်ႉပၢႆ 100 လၢၼ်ႉပၢႆ။ မိူင်းတႆးႁဝ်းမီးၽႅၼ်ႇလိၼ် 62,500 လၵ်းလႄႈ ၼႆႉပဵၼ်ၽႅၼ်ႇလိၼ် သုၼ်ၵၢင်တႆးႁဝ်းယဝ်ႉ။ ႁဝ်းၶႃႈလူဝ်ႇဢွၼ်ၵၼ်ပုၵ်းတိုၼ်ႇ ႁႂ်ႈမီးၽူႈဢွၼ်ႁူဝ်လီ ႁႂ်ႈတိုဝ်း ႁႂ်ႈတူင်ႉတိုၼ်ႇ ပူၵ်းပွင်ၽိင်ႈငႄႈလိၵ်ႈလၢႆးႁဝ်း ပူၵ်းတိုၼ်ႇ ႁႂ်ႈမီးၸႂ်ႁၵ်ႉၶိူဝ်း မိူင်းတႆးၼႆႉ ႁဝ်းမီးႁင်းၶေႃယဝ်ႉလႄႈ ႁဝ်းဢမ်ႇလႆႈလူဝ်ႇယွၼ်းၽႂ် ၵူၺ်းႁဝ်းလူဝ်ႇမေႃႁၵ်ႉမၼ်း လူဝ်ႇမေႃႁူႉၸၵ်းမိူင်းတႆး ၶိူဝ်းတႆး ပီလိူၼ်ဝၼ်းတႆး ဢၼ်သွၼ်လိၵ်ႈလၢႆးမႃး ၶွပ်ႈၶူပ်ႇတဵမ် 25 ပီၼႆႉ ႁဝ်းဢွၼ်ၵၼ် ႁူမ်ၸူမ်းမၼ်းလႄႈ တွၼ်ႈသူးပၼ်ၶႃႈ။ ထႅင်ႈလွင်ႈၼိုင်ႈ ဢၼ်ၸၢင်ႈပဵၼ်သိုၵ်းၼႆႉ မီးယူႇသၢမ်မဵဝ်း။ ၼိုင်ႈ ဢူမ်ဢိုၼ်တဵၵ်းတဵင် ၸိူဝ်ႉၶိူဝ်း ၸၢင်ႈပဵၼ်သိုၵ်း။ သွင် ႁိမ်ၽႅၼ်ႇလိၼ်ၵၼ်ၵႂႃႇ ၸၢင်ႈပဵၼ်သိုၵ်း။ သၢမ် ပိူၼ်ႈမႃးႁိမ် ၶူဝ်းၶွင်ႁဝ်းလႄႈ ငိုၼ်းတွင်းႁဝ်းၼႆႉ ငိုၼ်းတွင်းၼႆႉၵေႃႈ ၸၢင်ႈပဵၼ်သိုၵ်းယူႇယဝ်ႉ။ ဝၢႆးသေ ႁူဝ်ပဝ်ႈလူင် RCSS မွၵ်ႇလၢတ်ႈၶေႃႈၵႂၢမ်း ၵႂႃႇယဝ်ႉၼၼ်ႉ ၸဝ်ႈလၢဝ်တွၼ်း တပ်ႉၸုမ်းၸဵတ်းၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်း ပၼ်ႁႅင်းၸႂ်တီႈလုၵ်ႈႁဵၼ်းမိူၼ်ၵၼ်ၼႆယူႇယဝ်ႉ။ ၸွမ်းၼင်ႇၸဝ်ႈသြႃႇဝႃႇလိင်ႇတႃႉ ဢၼ်ၼႄတီႈတႆးလွတ်ႈလႅဝ်းဝႃႈ လၢတ်ႈၼႄတီႈတႆးလွတ်ႈလႅဝ်းဝႃႈ ၼႂ်းပီ 2025 ၼႆႉ လႆႈတွၼ်ႈသူးမေႃသွၼ် 260 ၵေႃႉ လႄႈ လုၵ်ႈႁဵၼ်းၸဵမ်ယိင်းၸၢႆး 2316 ၵေႃႉ ၼႆယူႇယဝ်ႉ။ တီႈၼႂ်းထုင်ႉဝၢၼ်ႈႁၢတ်ႇၼႆႉ မီးဝၢၼ်ႈ 36 ဝၢၼ်ႈ လႄႈ ပဵၼ်ထုင်ႉဢၼ်ၶတ်းၸႂ်သႂ်ႇႁႅင်း သွၼ်လိၵ်ႈလၢႆးပၢႆးပိၺ်ႇၺႃႇ ၸဵမ်ၼုမ်ႇႁၢႆးၸၢႆးယိင်းလႄႈသေ မေႃသွၼ် မေႃၽွမ်ႉသဵင်ပဵင်းပၢၵ်ႇၵၼ်တႄႉတႄႉ ၼႆယူႇယဝ်ႉ။ တႆးလွတ်ႈလႅဝ်း တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 19 11 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်း ၸွမ်းၽၢႆႇပူၵ်းတိုၼ်ႇပၢႆးပိၺ်ႇၺႃႇႁဝ်းၶဝ် လႄႈ ၽၢႆႇဢၼ်ၵမ်ႉထႅမ်ပၼ်ႁႅင်း လုၵ်ႈႁဵၼ်းတႆးႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ယိၼ်းၸူမ်းၶွပ်ႈၸႂ်လိူင် ႁူဝ်ၼႃႈမုၵ်ႉၸုမ်းလူင် RCSS ႁဝ်းၶႃႈ ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း လႆႈမွပ်ႈဢၢပ်ႈငိုၼ်းတွင်း တီႈတေႁဵတ်းပၼ်တၢင်းလီ ၼႂ်းတႃႇမိူင်းတႆး တႃႇ 2000 ပျႃးၼၼ်ႉ တႃႇ 2000 သႅၼ်ၼႃႇၶႃႈၼေႃႈ၊ ဢမ်ႇၸႂ်ႈ 2000 ပျႃးၶႃႈၼႃႇ၊ ယွၼ်ႉၼွမ်းယႂ်ႇယႂ်ႇၼမ်ၼမ်ၶႃႈ။ 2000 သႅၼ်ပျႃးၼႃႇၶႃႈ။ ဢၼ်ၸဝ်ႈႁူဝ်ပဝ်ႈ ၸဝ်ႈမႁႃႇၵျႃႇသမ်ႉ 300,000 ပျႃးၼႃႇၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ၵူၺ်းၵႃႈ ႁဝ်းမႃးတူၺ်းလွင်ႈၽွၼ်းလီလႄႈၽွၼ်းၸႃႉၼႆ ပေႃးႁဝ်းမႃးတူၺ်းၽွၼ်းလီ ပေႃးႁဝ်းမႃးတူၺ်းၽွၼ်းလီလူင် ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၼႆႉၼႆ ၽွၼ်းလီၼၼ်ႉ ၼမ်တွၼ်းတႄႉတႄႉၶႃႈၼႃႇ၊ ၼမ်တွၼ်းတႄႉတႄႉ ၼမ်တွၼ်းတႄႉတႄႉ ၸိူင်ႉႁိုဝ်လႃႇၼႆ လွင်ႈဢၼ်ဢဝ်မေးၼွႆႉမေးၼၢင်းၵေႃႈဢမ်ႇမီး၊ မၼ်းၸဝ်ႈႁၵ်ႉလဵဝ်ၸႂ်လဵဝ် ဢမ်ႇလႆႈပဵၼ်ၼင်ႇဢၼ် ၽူႈယႂ်ႇၵူၼ်းလူင်မၢင်ၸဝ်ႈၶဝ် ဢွၼ်ႁူဝ်ထူဝ်းၼႃႈသေ ႁဵတ်းၼၼ်ႉၼႆ။ ဢၼ်ၼႆႉ လီယုၵ်ႉယွင်ႈဢဝ်ၵုင်ႇမုၼ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ တႄႉတႄႉဝႃႈဝႃႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈလၢတ်ႈလႄႈ ဢၼ်ႁဝ်းၶႃႈလၢတ်ႈၸိူင်ႉၼႆၼၼ်ႉၼႆ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပုၼ်ႈတႃႇၵူၼ်းမိူင်းတႆး ပုၼ်ႈတႃႇၸိူဝ်ႉၶိူဝ်းတႆး ၸဝ်ႈႁူဝ်ပဝ်ႈလူင်ႁိုဝ် ပူႇထဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ဢွၼ်ႁူဝ်ထူဝ်းၼႃႈ ၸတ်းႁဵတ်းပၼ်ၵူႈလွင်ႈလွင်ႈ လွင်ႈၽွမ်ႉႁူမ်ႈလႄႈသင် လွင်ႈပၢႆးပိၺ်ႇၺႃႇလႄႈသင် လွင်ႈႁဵၼ်းႁူႉၵၢၼ်မိူင်းလႄႈသင်ၼႆ ၽႂ်တေၶိုတ်းတၼ်းလႆႈ ၸွမ်းၼင်ႇႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်မႃးဝႆႉၸိူင်ႉၼႆ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်း ၼႂ်းငဝ်းလၢႆးဢၼ်ၼႆႉၵေႃႈ တေဢဝ်မႃးတီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 19 11 လိူၼ် ပီ 2025 ၼႆၶႃႈၼေႃႈ။ ယွၼ်ႉသိုၵ်းမၢၼ်ႈမိပ်ႇဢီးသေ ၸုမ်း BGF ၶိုၼ်းၶဝ်ႈၵူတ်ႇထတ်း ဝဵင်းသူၺ်ႇၵူဝ်းၵူဝ်ႇ တီႉၺွပ်းလႆႈ ၸုမ်းၵျႃႇၽႅၼ်ႉ 350 ပၢႆ။ ဝၼ်းထီႉ 19 11 လိူၼ် ပီ 2025 မွၵ်ႇၵႄႈထိူၼ်ႇ ၶၢဝ်ႇထႆး ၶၢဝ်ႇထႆးဢွၵ်ႇဝႆႉဝႃႈ မိူဝ်ႈၼူဝ်ႇဝႅမ်ႇပႃႇ 18 ဝၼ်း မိူဝ်ႈၼႂ်းဝၼ်းထီႉ 18 11 လိူၼ် ပီ 2025 ဝၼ်းၼၼ်ႉဝႃႈ တပ်ႉပႂ်ႉလႅၼ်လိၼ် BGF လႄႈ တပ်ႉသိုၵ်းမၢၼ်ႈၶဝ် ၶဝ်ႈၵူတ်ႇထတ်းၸုမ်းၵျႃႇၽႅၼ်ႉ ဢၼ် BGF ဢၼ်ပၼ်ၶႂၢင်ႉႁဵတ်း ႁႂ်ႈႁဵတ်းၵၢၼ်ၵျႃႇၽႅၼ်ႉဝႆႉ ၼႂ်းဝဵင်းသူၺ်ႇၵူဝ်ႇၵူဝ်ႇ ဢၼ်မီးတိတ်းၸပ်းၵၼ်တင်းလႅၼ်လိၼ်ထႆး ဢၼ်မီးၸိုဝ်ႈလိုဝ်းႁူင် ၵဵဝ်ႇလူၺ်ႈလွင်ႈလႅၼ်ငိုၼ်းၼိူဝ်ဢွၼ်ႊလၢႆႊ ၵျႃႇၽႅၼ်ႉၼၼ်ႉ ၼႆယူႇယဝ်ႉ။ လွင်ႈၼႆႉ ဝၢႆးသေ ဢမေႇရိၵၢၼ်ႇ ပိုၼ်ၽၢဝ်ႇ ၶွတ်ႇၽွတ်ႈၸုမ်း SCSF တႃႇတေၽဵဝ်ႈမူၺ်ႉ ၵူၼ်းလႅၼ်ငိုၼ်း ဢမ်ႇၼၼ် ဢၼ်ႁွင်ႉဝႃႈ ၵျႃႇၽႅၼ်ႉ ၼႂ်းၸိုင်ႈမိူင်း ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼၼ်ႉသေယဝ်ႉ ဢိၵ်ႇပႃးတင်းမိူင်းမၢၼ်ႈ လႄႈ မိူင်းၶႄႇၵေႃႈ လႆႈၶွတ်ႇၽွတ်ႈ ၸုမ်းၽဵဝ်ႈမူၺ်ႉ ၸုမ်းၵျႃႇၽႅၼ်ႉ ႁူၵ်းမိူင်း ၼႂ်းပိုၼ်ႉတီႈ ထုင်ႉသၢပ်ႇမႄႈၼမ်ႉၶွင် ၼႆယဝ်ႉ။ ၸုမ်းသိုၵ်းမၢၼ်ႈ လႄႈ ပလိၵ်ႈမၢၼ်ႈ ႁူမ်ႈၵၼ် ဢၼ်ၽူႈၶၢၼ်ပၢၵ်ႇ BGF ၸဝ်ႈသိုၵ်း ၼၢႆးမေႃႇၸေႃႇ ဢွၼ်ႁူဝ်ၼၼ်ႉ ၶဝ်ႈၵူတ်ႇထတ်း ငဝ်ႈငုၼ်း တီႈႁူင်းႁဵတ်းၵၢၼ်ၸုမ်းၵျႃႇၽႅၼ်ႉၼၼ်ႉ ပၵ်းဝႆႉ တီႈၼႂ်းဝဵင်းသူၺ်ႇၵူဝ်ႇၵူဝ်ႇ ၼၼ်ႉသေ တီႉၺွပ်းလႆႈ ၵူၼ်းၼွၵ်ႈမိူင်း 346 ၵေႃႉပၢႆသေ ၼႂ်းၵူၼ်းၸိူဝ်းၼၼ်ႉ လၢမ်းၶၢတ်ႈဝႆႉဝႃႈ ပဵၼ်ၸၢဝ်းၶိူဝ်းၶႄႇ ၵမ်ႈပႃႈၼမ်ၼႆ သိုဝ်ႇၶၢဝ်ႇထႆး PBS ဢွၵ်ႇဝႆႉၼင်ႇၼၼ်။ ၽိူဝ်ႇၶဝ်ႈၵႂႃႇထတ်းတူၺ်း တီႈၼႂ်းႁူင်းၵၢၼ် တီႈယူႇတၼ်းသဝ်း ဢၼ်ၸုမ်းၵျႃႇၽႅၼ်ႉၶဝ် ႁဵတ်းၵၢၼ်ယူႇၼၼ်ႉ လႆႈႁၼ်ဝႃႈ ၸၼ်ႉလႂ်ၸၼ်ႉၼိုင်ႈၼၼ်ႉ ၸႅၵ်ႇၽႄဝႆႉပဵၼ်ႁွင်ႈသေ ၼႂ်းႁွင်ႈလႂ်ႁွင်ႈၼၼ်ႉ တီႈၶူင်ႇၽိူၼ်ၶွမ်ႇပိဝ်ႇတိူဝ်ႇ ႁဵတ်းၵၢၼ် 30 ဢၼ် ထိုင် 50 ဢၼ် ၼႆယူႇယဝ်ႉ။ ၵူၼ်းၼွၵ်ႈမိူင်းၸိူဝ်းဢၼ်ႁဵတ်းၵၢၼ်ဝႆႉၼႂ်းႁွင်ႈၼၼ်ႉ မိူဝ်ႈၽွင်းၶဝ်ႈၵူတ်ႇထတ်းၼၼ်ႉ ဢွၼ်ၵၼ်မူၵ်းပႅပ်ႉဝႆႉယူႇတႂ်ႈၽိူၼ် ႁဵတ်းၵၢၼ်ၶဝ်သေယဝ်ႉ ဢမ်ႇမီးလွင်ႈၶတ်းၶႂၢင်သင်ဢူဝ်ႈၼႆ ၼႂ်းၶၢဝ်ႇငၢဝ်းၼၼ်ႉ လၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေၼၼ်ႉ တီႈၼႂ်းႁွင်ႈၵၢၼ်ၸိူဝ်းၼၼ်ႉ လႆႈႁၼ်ပႃး ၾူၼ်းမိုဝ်းထိုဝ် ၼပ်ႉႁူဝ်ပၢၵ်ႇၶိူင်ႈလႄႈ မိူၼ်ၼင်ႇ သၢႆၾႆးၾႃႉလႄႈ ၶိူင်ႈဢီႇလႅၵ်ႉထရူဝ်ႇၼိၵ်ႉ တၢင်ႇပိူင်ၸိူဝ်းၼႆႉ ၼႆယဝ်ႉ။ ၸုမ်း BGF ပိုၼ်ၽၢဝ်ႇဝႃႈ ၵၢၼ်ၽဵဝ်ႈမူၺ်ႉဢၼ်ၼႆႉ မၼ်းၵိုင်ႇမႅၼ်ႈၵၼ်တင်း ဢၼ်ၶဝ် ပၼ်ၵႂၢမ်းမၼ်ႈဝႆႉ မိူဝ်ႈဢွၼ်တၢင်းၼၼ်ႉဝႃႈ တေၽဵဝ်ႈမူၺ်ႉၸုမ်းၵျႃႇၽႅၼ်ႉ ႁႂ်ႈယဝ်ႉတူဝ်ႈမူတ်းႁၢႆ ၼႆယဝ်ႉ။ ယဝ်ႉၵေႃႈလၢတ်ႈဝႃႈ ဢၼ်ၼႆႉပဵၼ်ၶၵ်ႉၵၢၼ်ဢၼ်တေ သိုပ်ႇႁဵတ်းသၢင်ႈၵႂႃႇ တႃႇၽဵဝ်ႈမူၺ်ႉၸုမ်းၵျႃႇၽႅၼ်ႉ လႅၼ်ၵိၼ်ငိုၼ်း ဢၼ်မီးၼႂ်းမိူင်း ၸွမ်းၼင်ႇ ၵေႃႇမသျိၼ်ႇသိုၵ်းမၢၼ်ႈ ယိုတ်းမိူင်း ၸီႉသင်ႇဝႆႉၼၼ်ႉ ႁႂ်ႈၵႂၢင်ႈၶႂၢင်လိူဝ်ၵဝ်ႇ ဝႃႈၼႆ။ မိူဝ်ႈၼႂ်းလိူၼ်ပူၼ်ႉမႃးၼၼ်ႉ ၽၢႆႇသိုၵ်းမၢၼ်ႈၶဝ် ၵုမ်းၵမ်ဝႆႉ ၼႂ်းပိုၼ်ႉတီႈ KK ပၢၵ်ႉ ၼၼ်ႉသေ ၽဵဝ်ႈယႃႉပႅတ်ႈ ဢၼ်ပဵၼ်တင်းႁူင်းၵၢၼ်ၶွင်ၸုမ်းၵျႃႇၽႅၼ်ႉၶဝ်ၼၼ်ႉ ဝႃႈၼႆသေတႃႉ ၵူၺ်းၵႃႈ ၽူႈထတ်းသၢင်ၶဝ် တႄႉလၢတ်ႈဝႃႈ သိုၵ်းမၢၼ်ႈၶဝ်ႁဵတ်းၵႅင်ႈႁဵတ်းၼႄ ပဵၼ်မွၵ်ႇၵဵမ်းၽၢမ်းတႃ တႃႇတေဝႄႈလႆႈၵၢၼ်သႄႉၼႄးလႄႈ လွင်ႈမိပ်ႇဢီး ၸၼ်ႉမိူင်းလုမ်ႈၾႃႉၼၼ်ႉ ၸိူင်ႉၼၼ်ၵူၺ်း ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈ တႅမ်ႈပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 19 11 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၶိုၼ်းမႃးတူၺ်းငဝ်းလၢႆး ဢၼ်ပိူင်ပဵၼ်ၼႆႉၼႆ မၢၼ်ႈၼႆႉမၼ်းလႅၼ်ၶႄႇ ၵူၺ်းၵႃႈၶႄႇၵေႃႈသမ်ႉလႅၼ်မၢၼ်ႈ ဢၼ်တီႈၶႄႇၼႆႉသမ်ႉ လႆႈသႂ်ႇပၼ်ငိုၼ်းႁႅင်းတီႈမၢၼ်ႈ ယဝ်ႉၵေႃႈမၢၼ်ႈၼႆႉသမ်ႉလႆႈႁပ်ႉဢဝ်ငိုၼ်းတီႈၸုမ်းၵျႃးၽႅၼ်ႉၼႆႉၵေႃႈပဵၼ်လႆႈ။ ၵမ်းၼႆႉမၢၼ်ႈၼႆႉၵိၼ်တင်းသွင်တၢင်းၶႃႈ။ ၵူၺ်းၵႃႈၵမ်းလိုၼ်းသုတ်းမႃး ၽႂ်လႃႇတေလႆႈႁပ်ႉၼႆ ၵူၺ်းၵႃႈဢၼ်တီႈၶဝ်ဢဝ်ၼႂ်းသူၺ်ႇၵူဝ်းၵူဝ်ႇၼႆႉ ၸိုဝ်ႈသဵင်မၼ်းလင်ႁႅင်းၼႃႇယဝ်ႉၶႃႈ။ ၸိုဝ်ႈသဵင်မၼ်းလင်ႁႅင်းၼႃႇလႄႈ KK ပၵ်ႉၼႆႉၵေႃႈ မၼ်းၵေႃႈလင်ႁႅင်းၼႃႇ။ ၵမ်းၼႆႉ မၢၼ်ႈၼႆႉတေဢဝ်ၼႃႈတူဝ်ၸဝ်ႈၵဝ်ႇလွတ်ႈဝႆႉၵွၼ်ႇ။ ၵူၺ်းၵႃႈၸုမ်းၵျႃးၽႅၼ်ႉဢၼ်လႆႈသႂ်ႇပၼ်ငိုၼ်းသိုၵ်းမၢၼ်ႈ ၼႂ်းတိူင်းသိုၵ်းမၢၼ်ႈဢၼ်ၵုမ်းၵမ်ဝႆႉၼၼ်ႉၼႆႉ ၶဝ်လႆႈယၢႆႉၵႂႃႇၼႂ်းမိူင်းတႆးႁဝ်းၶႃႈ လႄႈဢၼ်ယၢႆႉၵႂႃႇၼႂ်းမိူင်းတႆးႁဝ်းၶႃႈၼၼ်ႉသမ်ႉ ၵႂႃႇယူႇဝႆႉၼႂ်းၼႃႈတီႈဝႃႉ UWSA လႄႈၸုမ်း SSPP ၵမ်ႈပႃႈၼမ်။ ၼႂ်းဝၼ်းမိူဝ်ႈၼႆႉ ၵူဝ်းၵၢင်ႉၵေႃႈဢမ်ႇႁပ်ႉလႆႈ လွင်ႈဢၼ်သိုၵ်းဝႃႉလႆႈႁၵ်းလင်ၶဝ်ႁေ လႆႈဢဝ်ၸုမ်းၶႄႇၶဝ်ၶဝ်ႈၵႂႃႇၽဵဝ်ႈမူၺ်ႉပႅတ်ႈ မိူဝ်ႈၼႂ်းပီပူၼ်ႉမႃးၸိူဝ်းၼၼ်ႉ တီႈၼႂ်းမိူင်းတႆးပွတ်းႁွင်ႇ တီႈပဵၼ်ၼႂ်းသိၼ်သူၺ်ႇႁေႃႇ ႁိုဝ်ဢီႈသင် ၼႂ်းမိူင်းတႆးပွတ်းႁွင်ႇ တီႈၼႂ်းၼႃႈတီႈၵူဝ်းၵၢင်ႉၶဝ်ၵုမ်းၵမ်ၼၼ်ႉ ႁဵတ်းၼၼ်ႁေ ၵမ်းၼႆႉ ဢၼ်တေႁၵ်းလင်ဝႃႉၶိုၼ်းလႆႈၼႆႉ တေမီးၸုမ်းၵူဝ်းၵၢင်ႉ တေမီးၸုမ်းသိုၵ်းလွႆ TNLA ဢၼ်ၼႆႉလႄႈ တေလႆႈဝႃႈ သိုၵ်းမၢၼ်ႈၵႃႈလႆႈယွမ်းသိုၵ်းလွႆ TNLA ဢႃႈ။ ပေႃးဝႃႈသိုၵ်းလွႆ TNLA ၽွၵ်ႈလင်ၶဝ် ပေႃးၼႆၸိုင် ၵႂႃႇတၢင်ႇလၢတ်ႈတီႈဝႃႈ ၸုမ်းသိုၵ်းၶႄႇၶဝ်ၼႆႉ ဢၼ်ၶႄႇၶဝ်ၸႂ်ႉႁဵတ်းၽဵဝ်ႈမူၺ်ႉၸုမ်းၵျႃးၽႅၼ်ႉယူႇၼႆႉ မိူဝ်ႈလဵဝ်ၼႆႉ မီးၸုမ်းသိုၵ်းမၢၼ်ႈ မီးၸုမ်း SSPP မီးၸုမ်းဝႃႉ UWSA ၼႆတႄႉ ဢၼ်ၼၼ်ႉၼႃႇ ပဵၼ်လွင်ႈတၢင်းယၢပ်ႇၽိုတ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵိုတ်းတိုၵ်းၼႆႉ ဢၼ်ၵိုတ်းတိုၵ်းၵၼ်တင်းသိုၵ်းမၢၼ်ႈလႄႈ TNLA ၼႆႉၼႆႉ တေမီးၽွၼ်းလီတေႃႇ ပုၼ်ႈတႃႇ TNLA ၵမ်ႈပႃႈၼမ်။ ၵူၺ်းၵႃႈ ၸုမ်းသိုၵ်းဝႃႉလႄႈ ၸုမ်း SSPP ၼႆႉ တိုၼ်းတေလႆႈပႂ်ႉထွမ်ႇၶၢဝ်ႇလီထႅင်ႈဢိတ်းၼိုင်ႈ တေၺႃးတႄႉတႄႉႁႃႉ ဢမ်ႇၺႃးတႄႉတႄႉၼႆႉ။ ၵွပ်ႈပိူဝ်ႈၼႂ်းမိူင်းတႆးႁဝ်းၶႃႈၼႆႉ မၼ်းဢမ်ႇၸႂ်ႈဝဵင်းၶႃႈ၊ မၼ်းဢမ်ႇၸႂ်ႈဝဵင်းတီႈဢၼ်ၶဝ်ၵႂႃႇသွၼ်ႉလႄႈ ဢၼ်တီႈၶဝ်ၵႂႃႇႁဵတ်းၼၼ်ႉ မၼ်းတေပဵၼ်ပၢင်ႁႄပဵၼ်တပ်ႉ မိူၼ်ၸိူင်ႉၼင်ႇတပ်ႉသိုၵ်းၼၼ်ႉ ဢၼ်ၼႆႉၶႃႈၼႆႉၼႃႇ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ ပိူၼ်ႈဢဝ်ၵူၼ်းၼွၵ်ႈမိူင်းၶဝ်ႈမိူဝ်းၵူတ်ႇထတ်းလႄႈ ပိူၼ်ႈတေၶဝ်ႈၽဵဝ်ႈမူၺ်ႉတႄႉတႄႉၼၼ်ႉၼႆႉ SSPP ၼၼ်ႉၶႃႈဢေႃႈ တေတၢႆၼမ်သေပိူၼ်ႈ လႄႈတေလူႉသုမ်းၼမ်သေပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ဝႃႉ UWSA ၼႆႉ ဢဝ်သိူဝ်ႈၶူဝ်းသိုၵ်း SSPP သႂ်ႇ၊ ယဝ်ႉၵေႃႈ SSPP ၼႆႉသမ်ႉ ဢဝ်သိူဝ်ႈၶူဝ်းဝႃႉသႂ်ႇဢမ်ႇလႆႈ။ ၵမ်းၼႆႉ လွင်ႈတၢင်းမႆႈၼၼ်ႉ တေထိုင်တူဝ် SSPP ၵမ်းသိုဝ်ႈၶႃႈၼႃႇ။ ဢၼ်ၼႆႉၶႃႈ ၶႂ်ႈၽၢၵ်ႇထိုင်ဝႆႉၸိူင်ႉၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ငဝ်းလၢႆးမိူင်းထႆးလႄႈ မိူင်းၶမဵၼ်ၶဝ်ပဵၼ်ပၼ်ႁႃၵၼ်။ မိူင်းထႆးၼႆႉ တေဢဝ်လၢႆးဢူၼ်ႈဢွၼ်ႇသေဢုပ်ႇ၊ ၵူၺ်းၵႃႈ တၢင်းမိူင်းၶမဵၼ်ၶဝ်ၼႆႉသမ်ႉ မိူၼ်ၸိူင်ႉၼင်ႇဝႃႈ တေဢဝ်လွၵ်းလၢႆးႁူးၶၢႆႉ တႃႇတေႁၢင်ႈမၢၵ်ႇ ၵၢင်မၢၵ်ႇ ႁဵတ်းမၢၵ်ႇယဵပ်ႇ မၢၵ်ႇၽႃႇ ၸႃႉၵႂႃႇၸိူဝ်းၼႆႉ။ ၵမ်းၼႆႉ မိူင်းၶမဵၼ်ၼႆႉ ပဵၼ်ၵူၼ်းဢၼ်ၵဝ်းတႄႉတႄႉဝႃႈဝႃႈၶႃႈ။ ၵမ်းၼႆႉ ပေႃးဝႃႈမိူင်းၶမဵၼ်ၼႆႉ မၼ်းၵဝ်းတႄႉတႄႉဝႃႈဝႃႈ ပေႃးၼႆၸိုင် ၵူၼ်းမိူင်းၶမဵၼ်ဢၼ်တေယူႇဝႆႉၼႂ်းမိူင်းထႆးၼႆႉ တိုၼ်းတေလႆႈတုၵ်ႉၶၵႂႃႇထႅင်ႈ၊ ယဝ်ႉၵေႃႈ ဢမ်ႇမိူဝ်းၵေႃႈဢမ်ႇလႆႈ။ ၵမ်းၼႆႉ ဝတ်းဝႆႉသင်သိင် လွင်ႈတၢင်းၵႂႃႇၸိူဝ်းၼႆႉၼႆႉ မၼ်းမိူၼ်ၸိူင်ႉၼင်ႇဝႃႈ လူင်ပွင်ၸိုင်ႈမိူင်းၶမဵၼ်ၼၼ်ႉ ဢမ်ႇႁၵ်ႉၵူၼ်းမိူင်း ဢမ်ႇဢီးလူၵူၼ်းမိူင်း ၸိူင်ႉၼၼ်လႄႈ ၸင်ႇလႆႈသၢင်ႈပၼ်ႁႃ ၸင်ႇလႆႈႁဵတ်းလွင်ႈၵႅၵ်ႉၸိူဝ်းၼႆႉ ၶဝ်ႈမႃးယူႇၵူႈဝၼ်း။ မိူၼ်ၸိူင်ႉၼင်ႇထႆးၼႆႉ ၶႂ်ႈဢဝ်လၢႆးဢူၼ်ႈဢွၼ်ႇႁေ တေၵဵပ်းပႅတ်ႈမၢၵ်ႇယဵပ်ႇ မၢၵ်ႇၽင် မၢၵ်ႇၽႃႇ ၸႃႉၵႂႃႇၸိူဝ်းၼႆႉ။ ၵူၺ်းၵႃႈ ၶမဵၼ် မိူၼ်ၸိူင်ႉၼင်ႇသိုၵ်းၶမဵၼ်ၶဝ်ၼႆႉ ဢမ်ႇပၼ်ၵႂၢမ်းႁူမ်ႈမိုဝ်းလႄႈ ဢမ်ႇၸၢင်ႈႁဵတ်းၶႃႈ။ ၵွပ်ႈပိူဝ်ႈႁဵတ်းၼၼ်လႄႈ ၶၢဝ်ႇၵူႈလွင်ႈလွင်ႈၼႆႉ မၼ်းပဵၼ်ၽၢႆႇၶမဵၼ်ၶဝ် သၢင်ႈပၼ်ႁႃပၼ်မိူင်းထႆးၶဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းထႆးဢၼ်လႆႈၵႂႃႇယူႇၼႂ်းၶမဵၼ်ၼၼ်ႉ ၶဝ်ထုၵ်ႇၶမဵၼ်ၶဝ်ႁႅမ်တၢႆ၊ ထုၵ်ႇၶမဵၼ်ၶဝ်လူလၢႆ၊ ထုၵ်ႇၶမဵၼ်ၶဝ်ႁဵတ်းႁၢႆႉ ထိုင်ပေႃးလႆႈတၢႆ ၸႃႉၵႂႃႇၸိူဝ်းၼႆႉၵေႃႈ ၼမ်ႁႅင်းၶိုၼ်ႈမႃး။ ၵမ်းၼႆႉ ပေႃးၵူၼ်းထႆးၶဝ်ႁဵတ်းၶိုၼ်းၶမဵၼ်ဢၼ်ယူႇၼႂ်းမိူင်းထႆးၼႆႉၼႆႉ တၢင်းမိူင်းထႆးပိူၼ်ႈသမ်ႉၸႂ်ႉၸီးၵၢၼ်းဢၼ်ဝႃႈ သိတ်ႉထိ ဢၼ်ဝႃႈၼၼ်ႉၶႃႈၼႃႇၼေႃႈ၊ ၸွမ်းသုၼ်ႇလႆႈသုၼ်ႇပဵၼ် ဢၼ်ဝႃႈၼၼ်ႉ ပိူၼ်ႈသမ်ႉဢမ်ႇမီးၵၢၼ်ႁဵတ်းႁၢႆႉၸိူင်ႉၼၼ်။ ၵူၺ်းၵႃႈ မိူင်းၶမဵၼ်ၼႆႉသမ်ႉ ပဵၼ်မိူင်းဢၼ်ပဵၼ်ၶွမ်ႇမိဝ်ႇၼိတ်ႉႁေ တႃႇတေႁဵတ်းႁၢႆႉ တႃႇပေႃးဝႃႈၶဝ်ၸင်းၼႆ ၶဝ်တေဢဝ်ထိုင်တၢႆလႆႈၼႆ။ ဢၼ်ၼႆႉ မၼ်းပဵၼ်မႃးၸိူင်ႉၼႆ။ ၵမ်ႈၽွင်ႈ ဢၼ်လႆႈ ပၢႆႈၵႂႃႇ ဢၼ်လၵ်ႉဢွၵ်ႇၵႂႃႇလႄႈ ဢမ်ႇလႆႈၽၢၼ်ႇလၢၼ်ႇ ဢမ်ႇလႆႈမီးဝတ်းသပွတ်ႇသင်သင်ၵႂႃႇ မိူင်းၶမဵၼ်ၼၼ်ႉၼႆႉ ၵူၼ်းထႆးတေလႆႈတၢႆလၢႆလၢႆႁႃႉ ဢမ်ႇၼၼ် တေလႆႈဢဝ်တၢင်းၽိတ်းၶမဵၼ်ၸိူင်ႉၼၼ်ၸိူင်ႉၼႆႁႃႉၼႆ ႁဝ်းၶႃႈပႆႇႁူႉ။ ၵူၺ်းၵႃႈ ဢၼ်ႁူႉႁူႉတႄႉ ဢၼ်ၶႃႈႁဝ်းလႆႈလူင်းၵႂႃႇၼႂ်းၶလိပ်ႉသၼ်ႇ ႁိုဝ် ၼႂ်းၶၢဝ်ႇသၼ်ႇၶႃႈႁဝ်းမိူဝ်ႈဝႃးၼၼ်ႉ တီႈမိူင်းၶမဵၼ်ၼၼ်ႉ မီးၸုမ်းၵျႃႉၽႅၼ်ႉ ၸုမ်းၶႄႇမေႃလႅၼ်ၼႆႉၶႃႈၼႃႇ လႆႈၵႂႃႇဢဝ် လႆႈၵႂႃႇပႂ်ႉ လၵ်ႉဢဝ်တူဝ်ၵူၼ်း တႃႇတေၶိုၼ်ႈၵႂႃႇၶိုၼ်ႈလုမ်းၼၼ်ႉၶႃႈၼႃႇၼေႃႈ။ တႃႇတေၶိုၼ်ႈလုမ်းၼၼ်ႉႁေ မီးၼၢင်းယိင်းၵေႃႉၼိုင်ႈ ပႃးထူင်သႂ်ႇမူၵ်ႇႁေၵေႃႈ ဢဝ်ၵွင်ႈပွတ်းၼၼ်ႉသႂ်ႇဝႆႉၼႂ်းထူင်ႁေ ၵမ်းၼႆႉ ၵူၼ်းဢၼ်ပဵၼ်ၸုမ်းၶႄႇမေႃလႅၼ်ၼၼ်ႉ လႆႈလူင်းမႃးၼိူဝ်လူတ်ႉၼိူဝ်ၵႃးၼၼ်ႉ လႆႈလူင်းမႃးၼိူဝ်ၵႃးၼၼ်ႉႁေ ၸႃႉဢၼ်ပဵၼ်ၽူႈယိင်းၼၼ်ႉသၢမ်ၵေႃႉ တေပႆၶဝ်ႈၵႂႃႇဢွၼ်တၢင်း။ ၵမ်းၼႆႉ လူင်းမႃးထႅင်ႈ တႃႇႁူၵ်းၵေႃႉ တႃႇႁူၵ်းၵေႃႉၼႆႉ သွင်ၵေႃႉ သမ်ႉပႆမႃးတီႈၽူႈယိင်းၼၼ်ႉႁေ မႃးဢဝ်ၵွင်ႈတီႈၼႂ်းထူင်ပႃးၽူႈယိင်းၵေႃႉၼၼ်ႉႁေ ၶိုၼ်းယိုဝ်းၸဝ်ႈၼႃႈတီႈ ၽၢႆႇတမ်းရူတ်ႇမိူင်းၶမဵၼ်ၶဝ်ၼႆႉ လႆႈပၢႆႈၵႂႃႇ လႆႈပၢႆႈလွတ်ႈၵႂႃႇႁူၵ်းၵေႃႉ။ ၵူၺ်းၵႃႈ ဢမ်ႇပႆႇလႆႈႁူႉၶၢဝ်ႇထႅင်ႈဝႃႈ ၺွပ်းလႆႈႁႃႉ လွတ်ႈၵႂႃႇႁႃႉၼႆ ဢမ်ႇပႆႇႁူႉၶႃႈၼႃႇ။ လွင်ႈတၢင်းဢၼ်ၶိုပ်ႈၼႃႈတႄႉ တေမႃးလၢတ်ႈပၼ်ထႅင်ႈတၢင်းလင်ၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇၼွၵ်ႈမိူင်း ဢၼ်တီႈမိူင်းထႆးလႄႈမိူင်းၶမဵၼ်ၶဝ်မီးပၼ်ႁႃၵၼ်ယူႇၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸႂ်ႉလွၵ်းလၢႆးႁုၵ်ႉႁၢႆႉၼၼ်ႉ မၼ်းတိုၼ်းဢမ်ႇၵႄႈၶႆသင်လႆႈ။ ၵွပ်ႈပိူဝ်ႈၼၼ်လႄႈ လွင်ႈလိူတ်ႇလွင်ႈမႆႈၼၼ်ႉ တေပဵၼ်မႃးဝႆႉၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ဢၼ်ၼၼ်ႉတႄႉ တၢင်းယၢပ်ႇၽိုတ်ႇၼၼ်ႉ တေတူၵ်းတီႈၵူၼ်းမိူင်းၵူၺ်းၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်ႇတႆးလွတ်ႈလႅဝ်းလႄႈ ၶၢဝ်ႇငဝ်းလႅင်းႁုင်ႈမႂ်ႇသွင်ႁူဝ်